မိူဝ်ႈၼႆႉၼႆႉၵေႃႈ ပဵၼ်ဝၼ်းထီႉသွင် တီႈဢၼ်ႁဝ်းလႆႈမႃးၵျၢင်ႉတိုဝ်းၵမ်တြႃး ဢၼတ်ႉတဝိပသ်သၼႃႇၵမ်ႇမထၢၼ်း ပွၵ်ႈၵမ်း ထူၼ်ႈၼိုင်ႈ တီႈထမ်ႈပွင်ႇၼႂ်းထမ်ႈ ၼႂ်းဝၼ်းမိူဝ်ႈၼႆႉ ပီပုတ်ႉထသႃႇသၼႃႇ 2568 ဝႃႇ၊ ပီၵေႃးၸႃႇ 1386 ၶု၊ ပီတႆး 2119 ၼီႈ၊ ပီၶရိတ်ႉ ဝၼ်းထီႉ 2 လိူၼ် 3 ပီ 2025၊ ပီတႆး လိူၼ် 4 မႂ်ႇ ၶိုၼ်ႈမႃးဝႃႈလႆႈယူႇ 4 ၶမ်ႈ။ ၼႂ်းဝၼ်းမိူဝ်ႈၼႆႉၼႆႉၵေႃႈ ပဵၼ်တွၼ်ႈၵၢၼ် ဢၼ်ႁဝ်းတေလႆႈမႃးသပ်းလႅင်း ၵၢၼ်ၵျၢင်ႉတိုဝ်းၵမ်တြႃး ဢၼတ်ႉတဝိပသ်သၼႃႇ ၵမ်ႇမထၢၼ်း ၼႂ်းၶၢဝ်းယၢမ်း 1 မူင်း တေႃႇထိုင် ဝၢႆး 3 မူင်း တွၼ်ႈၵၢင်ဝၼ်းၼႆႉၼႆႉၵေႃႈ ႁဝ်းလႆႈမႃးဢွၼ်ၵၼ် ၵျၢင်ႉတိုဝ်းၵမ် တီႈထမ်ႈပွင်ႇ တီႈဢၼ်ႁဝ်းမႃးႁဵတ်းၵၼ်ယူႇ ၽွင်းယၢမ်းမိူဝ်ႈလဵဝ်ၼႆႉ။ ၵွပ်ႈပိူဝ်ႈၼၼ် ၼႂ်းၵၢၼ်ဢၼ်ႁဝ်းႁႃး ထုၵ်ႇလီႁဵတ်းၵႂႃႇ ဝၼ်းတႃႇမိူဝ်းၼႃႈ တွၼ်ႈၼႆႉတေႃႇထိုင် ဝၼ်းထီႉ 11 ၼႆႉၼႆႉ ႁဝ်းလႆႈမႃးၽိုၵ်းၽွၼ်ႉဝႆႉ ၼင်ႇႁိုဝ်လႄႈ မၼ်းတေပဵၼ် ယႃႈယႃလီ။ ပေႃးတေဝႃႈလွင်ႈယႃၼႆၵေႃႈ ႁဝ်းမႃးႁႃယႃႈ ယႃဢမ်ႇတၢႆ၊ ပေႃးတေဝႃႈသႅင်ၼႆၵေႃႈ ႁဝ်းမႃးႁႃရတၼႃႇ ၵႅဝ်ႈမျၢတ်ႈသၢမ်ပိူင်သၢမ်ပႃး။ ရတၼႃႇ ၵႅဝ်ႈမျၢတ်ႈသၢမ်ပိူင်သၢမ်ပႃး ၼႂ်းလူၵ်ႈလေႃးၵၼၼ်ႉ ဢမ်ႇဝႃႈၼႂ်းမိူင်းၵူၼ်း ဢမ်ႇဝႃႈၼႂ်းမိူင်းၽီ ဢမ်ႇဝႃႈမိူင်းၼၵႃး ဢမ်ႇဝႃႈမိူင်းၵလူၼ်ႇ ဢမ်ႇဝႃႈၼႂ်းမိူင်းၽီမိူင်းသၢင်ၼႆၵေႃႈ မၼ်းႁဵတ်းႁႂ်ႈႁဝ်း သိူဝ်းသႃႇၸူဝ်ႈၵႅပ်ႉၸူဝ်ႈၶၢဝ်း။ ၵူၺ်းၵႃႈ ရတၼႃႇၵႅဝ်ႈမျၢတ်ႈသၢမ်ပိူင် ဢၼ်ဝႃႈၼၼ်ႉ ဢၼ်တီႈမျၢတ်ႈလွၼ်ႉတွၼ်းၵႄႈလိူဝ် ရတၼႃႇၵႅဝ်ႈမျၢတ်ႈသၢမ်ပိူင်သၢမ်ပႃး ဢၼ်ဝႃႈၼႆႉ ဢမ်ႇမီးယဝ်ႉ။ တၢင်ႇဝႃႈ ရတၼႃႇၵႅဝ်ႈမျၢတ်ႈသၢမ်ပိူင်သၢမ်ပႃးၼႆႉ ပဵၼ်ဢၼ်မျၢတ်ႈလွၼ်ႉတွၼ်းၵႄႈ။ ရတၼႃႇၵႅဝ်ႈမျၢတ်ႈသၢမ်ပိူင်သၢမ်ပႃး ႁွင်ႉဝႃႈ ၽြႃးရတၼႃႇ တြႃးရတၼႃႇ သင်ႇၶႃႇရတၼႃႇ။ ၼႂ်းရတၼႃႇၵႅဝ်ႈမျၢတ်ႈသၢမ်ပိူင်သၢမ်ပႃးၼႆႉ ဢမ်ႇမီးၽႂ်တႃႇတေမႃးလၵ်ႉမႃးယႃႉမႃးၵဝ်းမႃးၸူၼ်ဢဝ် ဢမ်ႇမီးၽႂ်။ ရတၼႃႇတၢင်းၼွၵ်ႈ ႁဝ်းမီးဢုတ်ႉၸႃႇၶူဝ်းၶွင်ငိုၼ်းၶမ်း ႁဝ်းမီးဢႃႇၼႃႇဢမ်ႇၼၢတ်ႈၼႆၵေႃႈ ပိူၼ်ႈယင်းၸင်ႇမႃးယႃႉမႃးၵဝ်းမႃးႁိမ်ဢဝ်။ ၵူၺ်းၵႃႈ ရတၼႃႇၵႅဝ်ႈမျၢတ်ႈသၢမ်ပိူင်သၢမ်ပႃး ဢၼ်ႁဝ်းမီးဝႆႉၼႂ်းမၢၵ်ႇလမ်းႁူဝ်ၸႂ်ၼႆႉ ဢမ်ႇမီးၽႂ်တႃႇတေလႆႈမႃးယႃႉႁဝ်းလႆႈ။ ၸင်ႇဝႃႈ ရတၼႃႇၵႅဝ်ႈမျၢတ်ႈသၢမ်ပိူင်သၢမ်ပႃးၼႆႉ ပဵၼ်ဢၼ်မျၢတ်ႈလွၼ်ႉတွၼ်းၵႄႈလိူဝ်ပိူၼ်ႈ။ ရတၼႃႇတၢင်းၼွၵ်ႈၼၼ်ႉ ယင်းၸၢင်ႈမီးၽေးမီးၽႆးယွၼ်ႉမၼ်းၼႃႇ။ ၵူၺ်းၵႃႈ ရတၼႃႇတၢင်းၼႂ်းမၢၵ်ႇလမ်းႁူဝ်ၸႂ်ႁဝ်းၼႆႉ ဢမ်ႇမီးၽေးမီးၽႆး ယူႇတီႈလႂ်သဝ်းတီႈလႂ်ၵေႃႈ မၼ်းပဵၼ်ၵႅဝ်ႈပဵၼ်သႅင်ယူႇသေႇသေႇ။ ၼႂ်းၽဝၸၢတ်ႈပၢၼ်ၼႆႉၵေႃႈ ၵတ်းယဵၼ်၊ ၸၢတ်ႈတၢင်းၼႃႈမႃးၼႆႉၵေႃႈ သမ်ႉတေလႆႈၵတ်းယဵၼ်သိူဝ်းသႃႇ တေႃႇထိုင်ႁွတ်ႈၸွတ်ႇထိုင်တီႈၼိပ်ႉပၢၼ်ႇ တီႈၵတ်းယဵၼ်။ လႄႈ ႁွင်ႉဝႃႈ ရတၼႃႇတီႈဢၼ်မျၢတ်ႈ ဢမ်ႇမီးၽႂ်ၸၢင်ႈမႃးလၵ်ႉ မႃးယႃႉမႃးၸူၼ်ဢဝ်။ ပေႃးပဵၼ်ယႃႈယႃၼႆၵေႃႈ ပဵၼ်ယႃႈယႃဢမ်ႇတၢႆ၊ ယႃႈယႃဢမ်ႇတၢႆၼႆႉ ပဵၼ်ယႃႈယႃဢမတ။ တႃႇတေလႆႈဢမတမႃးၼၼ်ႉၼႆၵေႃႈ တေလႆႈႁူႉၸၵ်းဢၼတ်ႉတၵွၼ်ႇ ၸင်ႇတေလႆႈဢမတ။ ပေႃးဢမ်ႇပႆႇႁူႉၸၵ်းဢၼတ်ႉတၼႆၵေႃႈ ဢမတဢၼ်ဝႃႈၼၼ်ႉ ၵိၼ်ဢမ်ႇလႆႈၼင်ႇၵဝ်ႇ။ ၵွပ်ႈပိူဝ်ႈၼၼ် ၼႂ်းတၢင်းပိုၵ်းတၢင်းမူတ်းတင်းသဵင်ႈၼႆႉ ပိူၼ်ႈႁွင်ႉဝႃႈ မၼ်း မၼ်းၵိုမ်းႁေ ၼႆၸိူဝ်းလွင်ႈ ၼႃႇမရူႇပင်ႇ ဢၼိၸ်ႉၸင်ႇ၊ ၼႃႇမရူႇပင်ႇ တုၵ်ႉၶင်ႇ၊ ၼႃႇမရူႇပင်ႇ ဢၼတ်ႉတႃႇ။ ၼႃႇမရူႇပင်ႇ ဢၼိၸ်ႉၸင်ႇ ၶယထေႇၼ ၼိၸ်ႉၸင်ႇ ဝတ ၼိပ်ႉပႃႇၼင်ႇ၊ ၼႃႇမရူႇပင်ႇ တုၵ်ႉၶင်ႇ ၶယထေႇၼ သုၶင်ႇ ဝတ ၼိပ်ႉပႃႇၼင်ႇ၊ ၼႃႇမရူႇပင်ႇ ဢၼတ်ႉတႃႇ ဢသႃႇရၵထေႇၼ သႃႇရင်ႇ ဝတ ၼိပ်ႉပႃႇၼင်ႇ။ ၼႃႇမရူႇပင်ႇ ဢၼိၸ်ႉၸင်ႇ ၶယထေႇၵေႃႈဝႃႈ ၽယထေႇၼႆၵေႃႈဝႃႈ ၵွပ်ႈပိူဝ်ႈႁဝ်းမီးရုပ်ႈၼၢမ်ႇၶၼ်ႇထႃႇ၊ လွင်ႈတၢင်းဢၼ်မီးရုပ်ႈၼၢမ်ႇၶၼ်ႇထႃႇၼႆႉ ၼႃႇမရူႇပင်ႇ ဢၼိၸ်ႉၸင်ႇ မၼ်းဢမ်ႇမၼ်ႈၵိုမ်းဝႃႈ။ တူဝ်လႄႈၸႂ်ဢၼ်ဝႃႈၼႆႉ ၸွင်ႇမၼ်းမၼ်ႈၵိုမ်း မၼ်ႈၵိုမ်းၼႆၵေႃႈ ႁဝ်းၵေႃႈသမ်ႉၶိုၼ်းလပ်းတႃၼိူဝ်ႉ ပိုတ်ႇတႃၺၢၼ်ႇတူၺ်း ၶၼ်ႇထႃႇၸိူဝ်းၵေႃႈ တေႃႇပၢႆတိၼ်ၼႆႉ မၼ်ႈၵိုမ်းယူႇႁႃႉ။ ဢၼ်ႁဝ်းလႆႈမႃးရုပ်ႈၼၢမ်ႇၶၼ်ႇထႃႇၼႆႉ တူဝ်ႁဝ်းၼႆႉ ၸွင်ႇမၼ်းမိူၼ်ၵဝ်ႇ၊ ၸႂ်ႁဝ်းၼႆႉ ၸွင်ႇမိူၼ်ၵဝ်ႇ။ ဢမ်ႇၼၼ်ၵေႃႈ ဢသၢၵ်ႈၼမ်မႃးလႄႈ ၼုမ်ႇမႃးႁိုဝ်၊ ယူႇလီမႃး ၼမ်လိူဝ်ၵဝ်ႇႁိုဝ်၊ ဢမ်ႇၸႂ်ႈလူး။ ဢသၢၵ်ႈႁဝ်းၼမ်မႃး တၢင်းပဵၼ်ၵေႃႈ ၼမ်မႃးၸွမ်း၊ ၵမ်းလိုၼ်းသုတ်းၵေႃႈ တၢင်းတၢႆၵေႃႈ တေမႃးၸွမ်း။ ၸင်ႇဝႃႈ ၼႃႇမရူႇပင်ႇ ဢၼိၸ်ႉၸင်ႇ ၶယထေႇ ၽယထေႇၼ ၵွပ်ႈပိူဝ်ႈႁဝ်းမီးရုပ်ႈၼၢမ်ႇၶၼ်ႇထႃႇ ဢမ်ႇမၼ်ႈဢမ်ႇၵိုမ်း လႅၵ်ႈလၢႆႈၶၢႆႉၵႂႃႇယူႇတိၵ်းတိၵ်းၼၼ်ႉလႄႈ ၸင်ႇတေဝႃႈ မၼ်းပဵၼ်ၽေးၽႆးလိူတ်ႇမႆႈ ႁၢဝ်ႈႁႅင်းၶႅၼ်ႇၼႃႇဝႃႈ။ မၼ်းမီးၽေးၽႆးဢၼ်လႂ် တီႈဢၼ်ႁၢဝ်ႈႁႅင်းၶႅၼ်ႇ တီႈဢၼ်ႁဝ်းလႆႈမႃးရုပ်ႈၼၢမ်ႇၶၼ်ႇထႃႇၼႆႉဝႃႈ။ ၸင်ႇဝႃႈ ၽယထေႇၼ ၼိၸ်ႉၸင်ႇ ဝတ ၼိပ်ႉပႃႇၼင်ႇ ၼႆ တီႈဢၼ်မၼ်ႈမၼ်ႈၵိုမ်းၵိုမ်းၼႆႉ မီးဢေႃႈ ၼႆဝႃႈ။ ပဵၼ်သင် ပဵၼ်ၼိပ်ႉပၢၼ်ႇဝႃႈ။ ၼႃႇမရူႇပင်ႇ တုၵ်ႉၶင်ႇ ၶယထေႇၼ ၽယထေႇၼ သုၶင်ႇ ဝတ ၼိပ်ႉပႃႇၼင်ႇ ၼႃႇမရူႇပင်ႇ ဝႃႈ တုၵ်ႉၶင်ႇ ဝႃႈ ဢၼ်ႁဝ်းမီးရုပ်ႈၼၢမ်ႇၶၼ်ႇထႃႇၼႆႉ ပဵၼ်ၵွင်တုၵ်ႉၶလူင် ဝႃႈ။ တုၵ်ႉၶ ဢမ်ႇတုၵ်ႉၶၵေႃႈ ဢမ်ႇႁူႉ ၶိုၼ်ႈၶိုၼ်ႈလူင်းလူင်းၼႆႉ ပေႃးၶၢၼ်ၸႂ်လူင်း ဢၼ်ႁဝ်း တူဝ်လႄႈသင် ၸႂ်လႄႈသင် တူဝ်ၵူၼ်ႈၸႂ်ႁိူဝ်ႉ ၸိူဝ်းၼႆႉ ၸင်ႇဝႃႈမၼ်းပဵၼ်တုၵ်ႉၶ။ ၶယထေႇ ၽယထေႇၼ ဢၼ်တုၵ်ႉၶလိူဝ်သေ ဢၼ်ႁဝ်းလႆႈမႃးရုပ်ႈၼၢမ်ႇၶၼ်ႇထႃႇၼႆႉ ဢမ်ႇမီးယဝ်ႉဝႃႈ။ သုၶင်ႇ ဝတ ၼိပ်ႉပႃႇၼင်ႇ ၼႆ သုၶလီၵတ်းယဵၼ်ၼႆႉ မီး ပဵၼ်သင် ပဵၼ်ၼိပ်ႉပၢၼ်ႇဝႃႈ။ ၼႃႇမရူႇပင်ႇ ဢၼတ်ႉတႃႇဝႃႈ ဢသႃႇရၵထေႇၼဝႃႈ။ ၵွပ်ႈပိူဝ်ႈ ရုပ်ႈၼၢမ်ႇၶၼ်ႇထႃႇၼႆႉ ဢမ်ႇမၼ်ႈၵိုမ်း၊ ယွၼ်ႉဝႃႈမၼ်းဢမ်ႇမၼ်ႈၵိုမ်းၼႆ မၼ်းပဵၼ်တုၵ်ႉၶ။ ယွၼ်ႉပိူဝ်ႈဝႃႈမၼ်းပဵၼ်တုၵ်ႉၶ မၼ်းဢုပ်ႉပိူင်ႇၽွင်းငမ်းၼိူဝ်မၼ်းလႆႈ။ ၸင်ႇဝႃႈမၼ်းပဵၼ်ဢၼတ်ႉတ။ ဢၼတ်ႉတၼႆႉ ဢုပ်ႉပိူင်ႇၽွင်းငမ်းၼိူဝ်မၼ်းလႆႈ၊ ၵိူတ်ႇၶိုၼ်ႈတင်ႈယူႇ ယဝ်ႉၵေႃႈလူႉၵႂႃႇ ၼႆႉပဵၼ်သၽႃႇဝၶွင်ဢၼတ်ႉတ။ ဢမ်ႇၸၢင်ႈမီးဢၼ်လႂ် တေၵႂႃႇႁႄႉႁၢပ်ႇတပ်ႉမၼ်းလႆႈ။ မၼ်းတိုၼ်းၵိူတ်ႇၶိုၼ်ႈတင်ႈယူႇ ယဝ်ႉလူႉၵႂႃႇတိၵ်းတိၵ်း။ သၽႃႇဝၶွင်ဢၼတ်ႉတၼၼ်ႉ ၼႃႇမရူႇပင်ႇ ဢၼတ်ႉတႃႇ ဢသႃႇရၵထေႇၼဝႃႈ။ ဢသႃႇ ပွင်ႇဝႃႈ မၼ်းဢမ်ႇမီးလွၼ်ႉမီးၵႅၼ်ႇဝႃႈ၊ မိူၼ်ၼင်ႇဝူၵ်ႇမႆႉ ဢမ်ႇမီးတႃဝႃႈ၊ ပေႃးသႂ်ႇတၢင်းၼိူဝ် လၼ်ႇလူင်းတၢင်းတႂ်ႈဝႃႈ၊ မိူၼ်ၼင်ႇတုမ်ၵူၺ်ႈ ဢမ်ႇမီးလွၼ်ႉဝႃႈ၊ ပေႃးလွၵ်ႇၵႂႃႇလွၵ်ႇမႃး ဢမ်ႇမီးဢႃႈ ၵႅၼ်ႇမၼ်း လွၼ်ႉမၼ်း ၸၢင်ႈဢဝ်ႁဵတ်းသင်။ ပေႃးတူၺ်းတၢင်းၼွၵ်ႈမၼ်းတႄႉၵေႃႈ လဝ်းယူႇ၊ ၵႂႃႇႁဵတ်းၶိုဝ်ႇႁဵတ်းသဝ်ၵေႃႈ ဢၢပ်ႈတေပဵၼ်ယူႇ၊ ၵူၺ်းၵႃႈ ႁဵတ်းၵႂႃႇႁဵတ်းမႃး လွၵ်ႇၵႂႃႇလွၵ်ႇမႃးၼႆႉ လွၼ်ႉမၼ်းဢမ်ႇမီး ႁၢႆမူတ်းဢႃႈ။ မိူၼ်ၼၼ်ဝႃႈ ဢသႃႇၼၼ်ႉ ပွင်ႇဝႃႈ ဢမ်ႇမီးလွၼ်ႉမီးၵႅၼ်ႇသင်ဝႃႈ။ သႃႇရင်ႇ ဝတ ၼိပ်ႉပႃႇၼင်ႇ ၼႆ ဢၼ်မီးလွၼ်ႉမီးၵႅၼ်ႇၼႆႉ မီး ၼႆဝႃႈ ပဵၼ်သင် ပဵၼ်ၼိပ်ႉပၢၼ်ႇဝႃႈ။ ၼိပ်ႉပႃႇၼင်ႇ ပရမင်ႇ သုၶင်ႇ ဝႃႈ။ ပေႃးႁဝ်းၸွတ်ႇထိုင်တီႈၼိပ်ႉပၢၼ်ႇယဝ်ႉၼႆၵေႃႈ ၼၼ်ႉၼႃႇ ပဵၼ်မိူင်းသၼ်တိသုၶ၊ ပဵၼ်မိူင်းၼိၸ်ႉၸ၊ ပဵၼ်မိူင်းသၼ်တိသုၶ၊ ပဵၼ်မိူင်းဢမတထၢတ်ႈ။ ၼႆႉပွင်ႇဝႃႈ လႆႈယၢမ်ႈတၢႆဝႃႈ။ ၵွပ်ႈပိူဝ်ႈၼၼ် ႁဝ်းမႃးႁဵတ်းၵၢၼ်တြႃးၵၼ်ယူႇ ၽွင်းယၢမ်းလဵဝ်ၼၼ်ႉ ၵွပ်ႈပိူဝ်ႈႁဝ်းၽိုၵ်းတႃႇတေလႆႈယႃဢမ်ႇတၢႆ။ ပေႃးပဵၼ်ၵႅဝ်ႈသႅင်ရတၼႃႇၼႆၵေႃႈ ပဵၼ်ၵႅဝ်ႈသႅင်ဢၼ်မျၢတ်ႈဢၼ်ထွတ်ႈ မၼ်းတိတ်းၸပ်းၵပ်းႁဝ်းၵႂႃႇၵူႈတီႈ ၽႂ်ဢမ်ႇၸၢင်ႈမႃးလၵ်ႉမႃးၸူၼ်ဢဝ် ၵွပ်ႈပိူဝ်ႈမၼ်းမီးဝႆႉၼႂ်းမၢၵ်ႇလမ်းႁူဝ်ၸႂ်ႁဝ်းဝႆႉၼၼ်ႉလႄႈ ဢမ်ႇမီးဢၼ်လႂ်တေမႃးယႃႉမႃးၵဝ်းမႃးၵူၼ်ႇ မႃးလူႉမႃးပင်းမၼ်းလႆႈ။ ၵွပ်ႈပိူဝ်ႈၼၼ် ဢၼ်ႁဝ်းၽိုၵ်းယူႇၽွင်းယၢမ်းလဵဝ်ၼႆႉၼႆၵေႃႈ ၽိုၵ်း ဢၼ်ႁဝ်းမေႃၸုၼ်ႉမေႃၽႃႈမေႃဝၢင်းၼၼ်ႉၼႆၵေႃႈ ဢၼ်ၸဵပ်းဢၼ်သႅပ်ႇၼႆႉ ပဵၼ်ၵႅဝ်ႈပဵၼ်သႅင် ဢၼ်ၼၼ်ႉပဵၼ်သႅင်ၸႅတ်ႈဢႃႈ ယႃႇပေၵူဝ်မၼ်း။ ပေႃးမၼ်းမႃးၼႆၵေႃႈ ယႃႇပေၵူဝ် ႁူမ်ၸူမ်းႁပ်ႉတွၼ်ႈ ယႃႇပေၵူဝ် ယႃႇပေပၢႆႈမၼ်း ဢၼ်ၼၼ်ႉၼႃႇ ပဵၼ်သႅင်လီ။ ပေႃးႁဝ်းၶၢမ်ႇလႆႈၽၢၼ်ႇလႆႈ လွင်ႈၸဵပ်းလွင်ႈတုၵ်ႉၶယဝ်ႉၼႆၵေႃႈ လွင်ႈတၢင်ႇၸိူဝ်ႉတၢင်ႇလွင်ႈၼႆႉ မၼ်းဢမ်ႇၸႂ်ႈပဵၼ်လွင်ႈယႂ်ႇႁင်ဢႃႈ ပဵၼ်လွင်ႈလဵၵ်ႉဢႃႈ။ ပေႃးႁဝ်းၽၢၼ်ႇလႆႈတုၵ်ႉၶ ၽၢၼ်ႇလႆႈၸဵပ်းၵႅၼ်ႇတူင်ႉတွတ်ႇၼႅတ်ႈသၼ်ႇၼႆ တူၺ်းၵႂႃႇတိၵ်းတိၵ်းၼႆၵေႃႈ မၼ်းလူႉၼင်ႇၵဝ်ႇ မၼ်းႁၢႆၼင်ႇၵဝ်ႇ။ ၸင်ႇဝႃႈ ပေႃးႁဝ်းယိူၼ်ႉယၢပ်ႇၼႆၵေႃႈ ႁဝ်းတေသႃႇၼၼ်ႉၼႃႇ တၢင်းၼႃႈမႃး။ ပေႃးႁဝ်းၶၢမ်ႇတုၵ်ႉၶလႆႈၼႆၵေႃႈ တၢင်းၼႃႈမႃး တေသုၶၵတ်းယဵၼ်ၼၼ်ႉၼႃႇ။ ပေႃးႁဝ်းဢမ်ႇၶႂ်ႈႁၼ်တုၵ်ႉၶ ဢမ်ႇၶႂ်ႈႁူႉတုၵ်ႉၶ ဢမ်ႇၶႂ်ႈလႆႈတုၵ်ႉၶၼႆ ႁဝ်းတေတုၵ်ႉၶတိၵ်းတိၵ်းဢႃႈ။ ပေႃးႁဝ်းဢမ်ႇၶႂ်ႈႁၼ်ၸဵပ်း ဢမ်ႇၶႂ်ႈႁူႉၸဵပ်း ဢမ်ႇၶႂ်ႈလႆႈၸဵပ်းၼႆ ႁဝ်းတေၸဵပ်းတိၵ်းတိၵ်းဢႃႈ။ တႄႇဝႃႈ ၵေႃႉလႂ်ႁၼ်ထမ်း ၵေႃႉၼၼ်ႉႁၼ်ၽြႃးဝႃႈ၊ ၵေႃႉလႂ်ႁၼ်တြႃးၼႆ ၵေႃႉၼၼ်ႉႁၼ်ၽြႃးဝႃႈ။ ၵေႃႉလႂ်ႁၼ်ၸဵပ်း ၵေႃႉၼၼ်ႉႁၼ်တြႃးဝႃႈ၊ ၵေႃႉလႂ်ႁၼ်တုၵ်ႉၶ ၵေႃႉၼၼ်ႉႁၼ်တြႃးဝႃႈ။ ၸင်ႇဝႃႈ ပေႃးႁၼ်ၸဵပ်းႁၼ်တုၵ်ႉၶၼႆ မၼ်းဢမ်ႇၸႂ်ႈပဵၼ်ၽိူဝ်ႉပဵၼ်ၽီ၊ မၼ်းပဵၼ်ၶွင်လီဢႃႈ။ ယႃႇပေဝႆႉဝႃႈ မၼ်းပဵၼ်ၽိူဝ်ႉပဵၼ်ၽီဢႃႈ၊ ၵဝ်သမ်ႉၶိုၼ်းၵူဝ်ၽိူဝ်ႉၵဝ်ၶိုၼ်း ၵဝ်သမ်ႉၵူဝ်ၽီၵဝ်ၶိုၼ်းၼၼ်ႉၼႃႇ။ ပေႃးမၼ်းၸဵပ်းမႃး ၵဝ်သမ်ႉၵူဝ်ၸဵပ်းၵဝ်ၶိုၼ်းၼၼ်ႉၼႃႇ။ ပေႃးမႃးဝူၼ်ႉတူၺ်း မၢင်ပွၵ်ႈႁဝ်းၼင်ႈတေႃႇထိုင်မိူင်းလႅင်းၵေႃႈ ယင်းဢမ်ႇပဵၼ်သင်ၼင်ႇၵဝ်ႇ၊ ပေႃးၼင်ႈဢုပ်ႇၵၼ်ၼၼ်ႉ လႄႈသင် ဢၼ်ႁဝ်းယူႇၼႂ်းတွင်ႉၶၢဝ်းတၢင်း 9 လိူၼ် 10 လိူၼ်ၼႆၵေႃႈ ႁူၵေႃႈဢမ်ႇၼူၵ်ႇ တႃၵေႃႈဢမ်ႇမွတ်ႇ လုၵ်ႇၵေႃႈဢမ်ႇႁၵ်း ဢဵၼ်ၵေႃႈဢမ်ႇၶၢတ်ႇၼင်ႇၵဝ်ႇ။ ထိုင်တီႈဢွၵ်ႇမႃးၼႆၵေႃႈ ႁူလီတႃလီ တေႃႇထိုင်ၽွင်းယၢမ်းမိူဝ်ႈလဵဝ်ၼႆႉ ၼႂ်းၶၢဝ်းတၢင်းပဵၼ် 9 လိူၼ် 10 လိူၼ်ၼႆႉ သင်ဝႃႈမၼ်းပဵၼ်ၵေႃႈ မၼ်းပဵၼ်ဢဝ် ၶႃပေႃးပုတ်းပေႃးႁၵ်းဢဝ် ၼၼ်ႉ ၼွၼ်းၶူတ်ႉၶူၺ်ႇဝႆႉၵူၺ်းလူး။ ၵမ်းၼႆႉ ထိုင်မႃးၼင်ႈတြႃး 2 ၸူဝ်ႈမူင်း 2 ၼႃႇရီႇၵူၺ်းၼႆႉ သမ်ႉတေၵူဝ်ၼႆႉ ဢမ်ႇသၢင်ႇထုၵ်ႇဢဝ်။ ၵွပ်ႈပိူဝ်ႈ ဢၼ်ႁဝ်းႁဵတ်းယူႇ ၽွင်းယၢမ်းမိူဝ်ႈလဵဝ်ၼႆႉ ၵွပ်ႈပိူဝ်ႈ ၼင်ႇႁိုဝ်လႄႈ တုၵ်ႉၶမၼ်းတေသုတ်းတေသဵင်ႈ၊ ၼင်ႇႁိုဝ်လႄႈ ဢႃႇသဝၼႆႉ မၼ်းတေသုတ်းတေသဵင်ႈ၊ ၼင်ႇႁိုဝ် ဢပႄႇသီႇၽုမ်ႇမိၼၼ်ႉ မၼ်းတေပိၵ်ႉပႅတ်ႈၼၼ်ႉၼႆၵေႃႈ ဢၼ်ၼႆႉ ပဵၼ်ပဝ်ႉမၢႆဢၼ်သုင်သုတ်း ဢၼ်ႁဝ်းႁႃးတေလႆႈမႃးၵျၢင်ႉတိုဝ်းၵမ်တြႃးၼၼ်ႉ။ ၵွပ်ႈပိူဝ်ႈၼၼ် ပေႃးၶႂ်ႈတၼ်ႇႁႃႇ ၵိလေႇသႃႇမူတ်းယွတ်ႈသဵင်ႈႁၢႆၵႂႃႇၼႆၵေႃႈ ႁဝ်းလူဝ်ႇၶတ်းၸႂ် ႁူႉၸၵ်းသဵတ်ႈၸႃႇတြႃး။ ၸင်ႇဝႃႈ ဢၼ်မၼ်ႈမၢၼ်ႇမႅၼ်ႈ ၼိူဝ်ၸိုဝ်ႈၸႂ်ႈ လိူဝ်ပိူၼ်ႈတင်းပိုၵ်းတင်းမူတ်းတင်းသဵင်ႈၼႆႉ သဵတ်ႈၸႃႇတြႃးသီႇပိူင်ဝႃႈ။ သဵတ်ႈၸႃႇတၢင်းၼွၵ်ႈလႄႈ သဵတ်ႈၸႃႇတၢင်းၼႂ်း သမ်ႉမီးဝႆႉသွင်ဢၼ်ၼင်ႇၵဝ်ႇ။ တုၵ်ႉၶသဵတ်ႈၸႃႇ သမုတယသဵတ်ႈၸႃႇ ၼိရေႃးထသဵတ်ႈၸႃႇ မၵ်ႉၵသဵတ်ႈၸႃႇ။ တုၵ်ႉၶသဵတ်ႈၸႃႇ ဢၼ်ႁဝ်းလႆႈမႃးၵိူတ်ႇ မႃးထဝ်ႈ မႃးပဵၼ် မႃးတၢႆ လႆႈထူပ်းၺႃး ၵၼ်သမ်ႉတေလႆႈၽၢတ်ႇယၢၼ်ၵၼ်၊ ဢၼ်ႁၵ်ႉသမ်ႉလႆႈယူႇၵႆ၊ ၽၢတ်ႇလိပ်းၵေႃႈၽၢတ်ႇတၢႆ၊ ဢၼ်ၸင်းဝႆႉယူႇ သမ်ႉလႆႈယူႇၸမ်မူႇတိၵ်းတိၵ်း။ ၼႆႉပဵၼ်တုၵ်ႉၶသဵတ်ႈၸႃႇဝႃႈ။ ၵွပ်ႈပိူဝ်ႈသင် ပဵၼ်ဢၵျွင်းႁဵတ်ႇမၼ်းလႃႇ၊ ၵွပ်ႈပိူဝ်ႈ လေႃးၽ တေႃးသ မေႃးႁ မႃႇၼ တိတ်ႉထိ ဝိၸိၵိတ်ႉသႃႇ ဢတ်ႉတတိတ်ႉထိ ႁိရိ ၵုၵုတ်ႉၸ ႁိရိ ဢေႃးတပ်ႉပ ၼႂ်းၵိလေႇသႃႇ 10 ပိူင်ၼႆႉ ပဵၼ်ႁဵတ်ႇဢၵျွင်းမၼ်းဝႃႈ။ ၵေႃႈၼႆ ၼိရေႃးထသဵတ်ႈၸႃႇ၊ ၼိရေႃးထသဵတ်ႈၸႃႇၼႆႉ ပဵၼ်ၽွၼ်းဢၵျူဝ်းသုၶ ႁွင်ႉဝႃႈ ၼိပ်ႉပၢၼ်ႇတီႈၵတ်းယဵၼ်။ ၼိပ်ႉပၢၼ်ႇတီႈၵတ်းယဵၼ်ၼႆႉ ပဵၼ်သင်၊ ဢမ်ႇၵိူတ်ႇ ဢမ်ႇထဝ်ႈ ဢမ်ႇပဵၼ် ဢမ်ႇတၢႆ၊ ႁွင်ႉဝႃႈ ၼိၸ်ႉၸ သၼ်ႇတိ သုၶ ဢမတထၢတ်ႈ။ ၸွင်ႇၶႂ်ႈလႆႈႁႃႉၼႆ၊ ပေႃးၶႂ်ႈလႆႈၵေႃႈ ယၢင်ႈၸွမ်းသဵၼ်ႈတၢင်း မၵ်ႉၵသဵတ်ႈၸႃႇ။ မၵ်ႉၵသဵတ်ႈၸႃႇၼၼ်ႉ ပဵၼ်သင်၊ သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ သမ်ႇမႃႇဝႃႇၸႃႇ သမ်ႇမႃႇၵမ်ႇမၼ်ႇတ သမ်ႇမႃႇဢႃႇၸီႇဝ သမ်ႇမႃႇဝႃႇယႃႇမ သမ်ႇမႃႇသတိ။ သမ်ႇမႃႇတိတ်ႉထိ တၢင်းႁၼ်မၢၼ်ႇမႅၼ်ႈ၊ သမ်ႇမႃႇသင်ႇၵပ်ႉပ တၢင်းဝူၼ်ႉမၢၼ်ႇမႅၼ်ႈ၊ သမ်ႇမႃႇဝႃႇၸႃႇ တၢင်းလၢတ်ႈမၢၼ်ႇမႅၼ်ႈ၊ သမ်ႇမႃႇၵမ်ႇမၼ်ႇတ ၵၢၼ်ႁဵတ်းမၢၼ်ႇမႅၼ်ႈ၊ သမ်ႇမႃႇဢႃႇၸီႇဝ ၵၢၼ်လဵင်ႉဢသၢၵ်ႈသၢႆၸႂ်မၢၼ်ႇမႅၼ်ႈ၊ သမ်ႇမႃႇဝႃႇယႃႇမ တၢင်းၶတ်းၸႂ်မၢၼ်ႇမႅၼ်ႈ၊ သမ်ႇမႃႇသတိ တၢင်းတိုၼ်ႇႁူႉတူဝ်ယူႇမၢၼ်ႇမႅၼ်ႈ၊ သမ်ႇမႃႇသမႃႇထိ ၵၢၼ်ဢၼ်တင်ႈမၼ်ႈဝႆႉမၢၼ်ႇမႅၼ်ႈ။ ၼႂ်းမၢၼ်ႇမႅၼ်ႈယူႇသီႇ ပႅတ်ႇပိူင်ပႅတ်ႇပႃးၼၼ်ႉၼႆႉ ႁဝ်းတေလႆႈယၢင်ႈၸွမ်းသဵၼ်ႈတၢင်းဢၼ်ၼႆႉၼႆဝႃႈ။ ပေႃးမႃးယေႃႈၵႅပ်ႈတႄႉၼႆၵေႃႈ မီးပိင်ႇၺႃႇ ယဝ်ႉၵေႃႈ သီႇလ သမႃႇထိဝႃႈ။ ၵူၺ်းၵႃႈ တႃႇတေႁဵတ်းၵၢၼ်ႁိုင်ပေႃးႁၼ်ၼၼ်ႉ တေလႆႈႁဵတ်းၸိူင်ႉႁိုဝ်ၼႆ တေလႆႈၼင်ႈလပ်းတႃၼိူဝ်ႉ ပိုတ်ႇတႃၺၢၼ်ႇပိင်ႇၺႃႇ ယၵ်ႉတူၺ်းၶၼ်ႇထႃႇ ၸီးႁူဝ်တေႃႇပၢႆတိၼ်။ ၵၢၼ်ဢၼ်ႁဝ်းတေႁဵတ်းပိူင်ၼိုင်ႈမၼ်းၼၼ်ႉ ၼိုင်ႈ တေလႆႈၼင်ႈၽႃႇဝၼႃႇၵိတ်ႉၸဝႃႈ မိူၼ်ႁဝ်းႁဵတ်းယူႇၽွင်းယၢမ်းမိူဝ်ႈလဵဝ်ၼၼ်ႉၼႃႇ။ ၶိုဝ်းႁဝ်းၼင်ႈလပ်းတႃၼၼ်ႉၼႃႇ ယဝ်ႉၵေႃႈ ယၵ်ႉတူၺ်း ႁူပိၵ်ႉႁူ ပိၵ်ႉႁူလင် ပိၵ်ႉတူဝ် ပိၵ်ႉတႃ ပိၵ်ႉသူပ်း ယဝ်ႉၵေႃႈ ပိုတ်ႇၸႂ်ဢႃႈ။ ပိၵ်ႉႁူ ဢၼ်ဝႃႈၼႆႉ ယႃႇပေဢဝ်သဵင်ဢသင် တၢင်ႇၸိူဝ်ႉတၢင်ႇလွင်ႈ သဵင်တၢင်းလင်လႄႈ သဵင်သင် သဵင်ပၸ်ႉၸုပၼ်ႇ ၽွင်းယၢမ်းလဵဝ် ဢဝ်မႃးတုမ်ႉတိူဝ်ႉဢႃႈ။ ပိၵ်ႉႁူၼၼ်ႉ ပိၵ်ႉတႃၼႆႉ ယႃႇပေမိုၼ်းတႃၼၼ်ႉၼႃႇ။ တႃဢၼ်ႁဝ်းလႆႈႁၼ်ဝႆႉ မိူဝ်ႈပူၼ်ႉမႃးလႄႈသင် မိူဝ်ႈၸဝ်ႉလႄႈသင်ၼၼ်ႉ ယႃႇပေဢဝ်လွင်ႈႁၢင်ႈၼၼ်ႉမႃးဝူၼ်ႉဝႃႈ။ ပိၵ်ႉႁူလင်ၼႆႉ ဢၢႆမဵၼ်ႁႃႉ ႁွမ်ႁႃႉ ၸိူဝ်းၼၼ်ႉၵေႃႈ ယႃႇပေဢဝ်မႃးဝူၼ်ႉဝႃႈ။ ပိၵ်ႉလိၼ်ႉ ပိၵ်ႉသူပ်းႁဝ်းၼႆႉၼႆႉ ဢၼ်လွင်ႈႁဝ်းၵိၼ်ဢရသႃႇၵႂႃႇမိူဝ်ႈၸဝ်ႉၼၼ်ႉ ၽဵတ်းပူၼ်ႉႁႃႉ သူမ်ႈပူၼ်ႉႁႃႉ ဝၢၼ်ပူၼ်ႉႁႃႉ ၸဵမ်းပူၼ်ႉႁႃႉၼႆၵေႃႈ ယႃႇပေဢဝ်မႃးဝူၼ်ႉဝႃႈ။ ၵိၼ်ပိူဝ်ႈလူဝ်ႇႁႂ်ႈယူႇၵူၺ်းဝႃႈ၊ ဢမ်ႇၸႂ်ႈဝႃႈ ယူႇယဝ်ႉတေလႆႈၵိၼ်ယူႇတိၵ်းတိၵ်း ဢမ်ႇၸႂ်ႈဝႃႈ။ ဢၼ်ႁဝ်းလႆႈတုမ်ႉတိူဝ်ႉ ၵတ်းပူၼ်ႉမႆႈပူၼ်ႉ ၸိူဝ်းၼၼ်ႉၼႆၵေႃႈ လွင်ႈၼုင်ႈၶူဝ်းဝႆႉၼၼ်ႉၼႆၵေႃႈ ၼုင်ႈပုၼ်ႈတႃႇ တႃႇတေႁူမ်ႇႁပ်ႉတၢပ်ႈ ဢၼ်ၸႃႉဢၼ်ဝူၺ်ႇၵူၺ်းဝႃႈ။ ဢမ်ႇၸႂ်ႈဝႃႈ ၼုင်ႈတေလႆႈၶေႉၶဵင်ႇၵၼ်ဝႃႈ မၼ်းမီးၵႃႈမီးၶၼ် ၶၼ်မႃးၶၼ်ၼႆႉၶၼ်ၼႆႉ ဢမ်ႇၸႂ်ႈဝႃႈ။ တွင်းဝႃႈ ပိၵ်ႉႁူ ပိၵ်ႉတႃ ပိၵ်ႉႁူလင် ပိၵ်ႉသူပ်း ပိၵ်ႉတူဝ် ယဝ်ႉၵေႃႈ ပိုတ်ႇၸႂ်ဢၼ်ၼိုင်ႈဢၼ်လဵဝ် ဢၼ်လႂ်သေဢၼ် တီႈမၼ်းၽုတ်းပွၵ်ႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆၵေႃႈ ႁႂ်ႈႁဝ်းမေႃဝၢင်းပဵၼ်ဢၼတ်ႉတ ဢၼတ်ႉတၼႆ တိၵ်းတိၵ်းၼၼ်ႉၼႃႇ။ ဢၼ်ၼႆႉ ၼင်ႈလပ်းတႃၼိူဝ်ႉ ပိုတ်ႇတႃၺၢၼ်ႇပိင်ႇၺႃႇ ယၵ်ႉတူၺ်းၶၼ်ႇထႃႇ ၸီးႁူဝ်တေႃႇပၢႆတိၼ် ႁွင်ႉဝႃႈ ၽႃႇဝၼႃႇၵိတ်ႉၸ။ တေလႆႈႁၼ်သင်၊ တေလႆႈႁၼ် ၸဵပ်းၵႅၼ်ႇတူင်ႉတွတ်ႇ ၼဵတ်းသၢၼ်ႈသၼ်ႇဝႆၶူမ်းတႆႇ။ ဢၼ်ၸဵပ်းၵႅၼ်ႇတူင်ႉတွတ်ႇ ၼဵတ်းသၢၼ်ႈသၼ်ႇဝႆၶူမ်းတႆႇၼႆႉ ပဵၼ်သင်၊ ပဵၼ်တုၵ်ႉၶသဵတ်ႈၸႃႇ။ တုၵ်ႉၶတီႈဢၼ်မၼ်းမီးတႄႉ မီးဢမ်ႇမီးၵေႃႈ ႁၼ်ၵၼ်ၵူႈၵေႃႉၼႃႇ။ ဢမ်ႇဝႃႈပဵၼ်ဝုၼ်ၸဝ်ႈမႄႈၶၢဝ်၊ ဢမ်ႇဝႃႈပဵၼ်ၽူႈယိင်းၽူႈၸၢႆး၊ ဢမ်ႇဝႃႈၵူၼ်းပီးၵူၼ်းယွမ်၊ ဢမ်ႇဝႃႈၵူၼ်းလမ်ၵူၼ်းၶၢဝ်၊ ဢမ်ႇဝႃႈၵူၼ်းသုင်ၵူၼ်းတႅမ်ႇ၊ ဢမ်ႇဝႃႈၵူၼ်းၽႃႇသႃႇမဵဝ်းႁိုဝ်ၼႆၵေႃႈ ဢၼ်ၸဵပ်းဢၼ်ၵူၼ်ႈဢၼ်ၶိုၼ်ႈၼႆႉ မီးမိူၼ်ၵၼ်သဵင်ႈသဵင်ႈ။ ၸဵပ်းလိူဝ်ဢၼ်ၼႆႉၵေႃႈ ႁူႉဝႃႈ မီးဢၼ်တႅၵ်ႈထႅင်ႈဢႃႈ၊ မီးၵၼ်ၵူႈၵေႃႉ။ ၼႆႉႁွင်ႉဝႃႈ သဵတ်ႈၸႃႇ တုၵ်ႉၶသဵတ်ႈၸႃႇ။ တုၵ်ႉၶတီႈဢၼ်မၼ်းမီးတႄႉဝႃႈ ႁၼ်လႆႈတႄႉဝႃႈ။ ဢၼ်ႁဝ်းၼင်ႈလပ်းတႃႁႃၼႆႉ ပွင်ႇဝႃႈ ႁႃၸဵပ်းၼၼ်ႉၼႃႇ၊ ႁႃၸဵပ်း။ ၵွပ်ႈပိူဝ်ႈသင်လႄႈၸဵပ်း၊ ၵွပ်ႈပိူဝ်ႈသင်လႄႈၶိုၼ်ႈ၊ ၵွပ်ႈပိူဝ်ႈသင်လႄႈၶၢၼ်ၸႂ်၊ ၵွပ်ႈပိူဝ်ႈသင်လႄႈ လႆႈယၢပ်ႇၽိုတ်ႇၶၢၼ်ၸႂ်၊ ၵွပ်ႈပိူဝ်ႈသင်လႄႈ လႆႈတုၵ်ႉၶၶၢၼ်ၸႂ်ၼေႃႈ ၼႆဝႃႈ။ ပေႃးမၼ်းႁၼ်ၼမ်ၵႂႃႇၼမ်မႃးၼႆၼႆႉ မၼ်းလူဝ်ႇသၢဝ်ႁႃႁဵတ်ႇမၼ်းၼႃႇ ၵမ်းၼႆႉ။ တႃႇတေသၢဝ်ႁႃႁဵတ်ႇႁၢၵ်ႈငဝ်ႈမၼ်းၼၼ်ႉ သမ်ႉတေဢဝ်ၵၢၼ်ဢၼ်လႂ်သၢဝ်ႁႃႁဵတ်ႇလႃႇ၊ တတ်ႉသၼၵိတ်ႉၸဝႃႈ။ ႁဵတ်ႇၸဵပ်း ႁဵတ်ႇတုၵ်ႉၶၼႆႉ လုၵ်ႉတီႈလႂ်မႃး။ ပေႃးဢဝ်တၢင်းၼွၵ်ႈဝႃႈၵေႃႈ ၵွပ်ႈပိူဝ်ႈတၼ်ႇႁႃႇ ၵိလေႇသႃႇ ၵႂၢမ်းယၢၵ်ႇၶႂ်ႈလႆႈၶႂ်ႈပဵၼ် ဢၼ်ၼၼ်ႉ ပေႃးႁဝ်းတေၽႄႈၵႂႃႇ မၼ်းၼမ် မၼ်းၼပ်ႉတေႃႇပွင်ႇငၢႆႈငၢႆႈ ၵွပ်ႈပိူဝ်ႈမၼ်းၼမ်ၼႃႇ။ ၵွပ်ႈပိူဝ်ႈၼၼ် ပေႃးဢဝ်လၢႆးၵျၢင်ႉတိုဝ်းၵမ်ဝႃႈၼႆတႄႉၵေႃႈ ႁဵတ်ႇႁၢၵ်ႈငဝ်ႈဢၵျွင်းတုၵ်ႉၶ ႁဵတ်ႇႁၢၵ်ႈငဝ်ႈဢၵျွင်းတုၵ်ႉၶၼၼ်ႉ ပဵၼ်သင်၊ ပဵၼ်ႁူဝ်ၵဝ်ၸဵပ်း ပဵၼ်ၶႃၵဝ်ၸဵပ်း ပဵၼ်ဢႅဝ်ၵဝ်ၸဵပ်း ပဵၼ်တွင်ႉၵဝ်ၸဵပ်း ပဵၼ်ၵူၼ်ႈၵဝ်ၸဵပ်း ပဵၼ်ၶႃၵဝ်ၶိုၼ်ႈ ၸႂ်ၵဝ်တေၶၢတ်ႇဢႃႈ ၵဝ်ၼႆႉၸဵပ်းၼႃႇလိူဝ်ပိူၼ်ႈ။ ဢၼ်ႁူဝ်ၵဝ် ၶႃၵဝ် မိုဝ်းၵဝ် တူဝ်ၵဝ် ၸႂ်ၵဝ် ၸဵပ်းၵဝ်ၼၼ်ႉ ၼၼ်ႉၼႃႇ ပဵၼ်ႁဵတ်ႇၸဵပ်းဢႃႈ ပဵၼ်ဢၵျွင်းၸဵပ်းဢႃႈၼၼ်ႉ။ ပဵၼ်တူဝ်သမုတယသဵတ်ႈၸႃႇဝႃႈ။ ႁူဝ်ၼၼ်ႉပဵၼ်ဢၵျွင်းဝႃႈ၊ ၸဵပ်းၼၼ်ႉပဵၼ်ဢၵျူဝ်းဝႃႈ၊ ၶႃၼႆႉပဵၼ်ႁဵတ်ႇဝႃႈ၊ ၸဵပ်းၼႆႉပဵၼ်ၽူၼ်ဝႃႈ၊ တွင်ႉၼႆႉပဵၼ်ႁဵတ်ႇဝႃႈ၊ ၸဵပ်းၼႆႉပဵၼ်ၽူၼ်ဝႃႈ၊ ၵူၼ်ႈၼႆႉပဵၼ်ႁဵတ်ႇဝႃႈ၊ ၸဵပ်းၼႆႉပဵၼ်ၽူၼ်ဝႃႈ၊ ၸႂ်ၼႆႉပဵၼ်ႁဵတ်ႇ၊ ၸဵပ်းၼႆႉပဵၼ်ၽူၼ်ဝႃႈ။ မၼ်းမီးဢၵျွင်းဢၵျူဝ်းတူဝ် သမုတယသဵတ်ႈၸႃႇလႄႈ တုၵ်ႉၶသဵတ်ႈၸႃႇၼႆႉ မၼ်းၵႂႃႇၸွမ်းၵၼ်တိၵ်းတိၵ်းဢႃႈ။ ပေႃးႁူႉလႆႈလီလီယဝ်ႉၼႆ ၸဵပ်းၼႆႉ မၼ်းလုၵ်ႉတီႈဢၼ်မီးၵဝ်ၼႆႉလူး၊ ပေႃးဢမ်ႇမီးၵဝ်ၵေႃႈ တေဢမ်ႇမီးၸဵပ်း ႁွင်ႉဝႃႈ တတ်ႉသၼၵိၸ်ႉၸ။ ပေႃးႁူႉႁၼ်လႆႈၸႅင်ႈလႅင်းလီလီယဝ်ႉၼႆၵေႃႈ တေလႆႈႁဵတ်းႁိုဝ်လႃႇ၊ တေလႆႈႁဵတ်း ပႁႃၼၵိၸ်ႉၸဝႃႈ။ ပႁႃၼၵိၸ်ႉၸၵေႃႈ ပွႆႇၽႃႈဝၢင်းပႅတ်ႈသဵင်ႈသဵင်ႈၼၼ်ႉၼႃႇ။ ဝူၼ်ႉလွင်ႈပိူၼ်ႈ ဢမ်ႇမီးပိူၼ်ႈ၊ ဝူၼ်ႉလွင်ႈႁဝ်း ဢမ်ႇမီးႁဝ်း၊ ဝူၼ်ႉလွင်ႈၶဝ် ဢမ်ႇမီးၶဝ်၊ ဝူၼ်ႉလွင်ႈၵဝ် ဢမ်ႇမီးၵဝ်။ ၵႂႃႇႁႃလွင်ႈတၢင်းၽိတ်းပိူၼ်ႈၵေႃႈ ၽိတ်းပိူၼ်ႈၼႆႉ ဢမ်ႇၸႂ်ႈပဵၼ်ၽိတ်းပိူၼ်ႈ ပဵၼ်ၽိတ်းၵဝ်ၵူၺ်းၼႆ။ ပိူၼ်ႈဢမ်ႇမီး ႁဝ်းဢမ်ႇမီး ၶဝ်ၵေႃႈဢမ်ႇမီး ၵဝ်ၼႆႉၵေႃႈဢမ်ႇမီး။ ပေႃးဢမ်ႇမီးပိူၼ်ႈၼႆၵေႃႈ ႁဝ်းတေၸၢင်ႈၵႂႃႇဝူၼ်ႉသင်လွင်ႈပိူၼ်ႈၼၼ်ႉလႃႇ။ ပေႃးဢမ်ႇမီးၶဝ်ၼႆၵေႃႈ ႁဝ်းတေၵႂႃႇဝူၼ်ႉသင်လွင်ႈၶဝ်လႃႇ။ ပေႃးဢမ်ႇမီးႁဝ်းၼႆ သမ်ႉတေမႃးဝူၼ်ႉသင်လွင်ႈႁဝ်းလႃႇ။ ပေႃးဢမ်ႇမီးၵဝ်ယဝ်ႉၼႆ မၼ်းတေဢဝ်သင်မႃးဝူၼ်ႉလွင်ႈၵဝ်လႃႇ။ ၸင်ႇဝႃႈ ႁႂ်ႈပွႆႇၽႃႈၵဝ်ပႅတ်ႈသဵင်ႈသဵင်ႈ၊ ၵဝ်တၢင်းၼွၵ်ႈလႄႈ ၵဝ်တၢင်းၼႂ်း၊ ၵဝ်ပိူၼ်ႈလႄႈ ၵဝ်ႁဝ်း၊ ၵဝ်ၶဝ်လႄႈ ၵဝ်ၼႆႉ ဢဝ်ဢွၵ်ႇမူတ်းမူတ်းသဵင်ႈသဵင်ႈ။ ပေႃးဝႃႈ တႃႇတေႁၼ်မၢၼ်ႇမႅၼ်ႈၼၼ်ႉ မီးႁူဝ် မီးၶႃ မီးမိုဝ်း မီးတူဝ် မီးၸႂ် မီးၸဵပ်း၊ ထမ်းမီးႁၼ် ထမ်းၸႂ်ႁူႉဝႃႈ မၼ်းပဵၼ်ဢၼတ်ႉတ။ ထမ်းမီးႁၼ်ႁၼ်တုၵ်ႉၶ ထမ်းၸႂ်ႁူႉဝႃႈ တုၵ်ႉၶပဵၼ်ဢၼတ်ႉတ။ ထမ်းမီးႁၼ်ႁၼ်ၸဵပ်း ထမ်းၸႂ်ႁူႉဝႃႈ ၸဵပ်းၼၼ်ႉပဵၼ်ဢၼတ်ႉတ။ ပေႃးဢမ်ႇမီးႁူဝ်ၵေႃႈ ၸဵပ်းၵေႃႈဢမ်ႇမီးဢႃႈ၊ ပေႃးဢဝ်ႁူဝ်ဢွၵ်ႇလႆႈၵေႃႈ ၸဵပ်းၵေႃႈဢမ်ႇမီးဢႃႈ၊ ပေႃးဢဝ်ၶႃဢွၵ်ႇလႆႈၵေႃႈ ၸဵပ်းဢမ်ႇမီးဢႃႈ၊ ဢဝ်တွင်ႉဢွၵ်ႇလႆႈၵေႃႈ ၸဵပ်းဢမ်ႇမီးဢႃႈ။ ၼႆႉ ပေႃးတင်ႈတႄႇႁဝ်းမႃးတႄႇပတိသၼ်ႇထေႇၼႆႉ ဢမ်ႇပႆႇမီးတိူဝ်ႉလူး၊ ႁူဝ်ၵေႃႈဢမ်ႇပႆႇမီး၊ မိုဝ်းၵေႃႈဢမ်ႇပႆႇမီး၊ ၶႃၵေႃႈဢမ်ႇပႆႇမီး၊ တေႃႇတႄႉပဵၼ်ၵွၼ်ႈလိူတ်ႈ ပဵၼ်ၼမ်ႉ မႃးယူႇၼႂ်းတွင်ႉ တႄႇပတိသၼ်ႇထေႇၼႂ်းတွင်ႉမႄႈ ၼႂ်းၶၢဝ်းတၢင်း ဝၼ်းၼိုင်ႈ ဝူင်ႈၼိုင်ႈ လိူၼ်ၼိုင်ႈၼႆႉ တေႃႇတႄႉပဵၼ်ၼမ်ႉၵွၼ်ႈဝႆႉ ႁိုင်ႁိုင်မႃးၼႆႉ ၵွႆႈၽုတ်းဢွၵ်ႇႁူဝ် ၽုတ်းဢွၵ်ႇမိုဝ်း ၽုတ်းဢွၵ်ႇၶႃမႃးၼႃႇ။ ၵိူတ်ႇမႃးၸိူင်ႉၼႆ မီးႁူဝ် မီးၶႃ မီးမိုဝ်း ထိုင်တီႈတၢႆၵႂႃႇ ပိူၼ်ႈသမ်ႉတေၽဝ်ပႅတ်ႈ ၽင်ပႅတ်ႈၵေႃႈ သမ်ႉႁၢႆမူတ်းၵူၺ်းၼင်ႇၵဝ်ႇ ဢမ်ႇမီးသင်ထႅင်ႈဢႃႈ လိူဝ်သေလူႇ။ ႁိုင်ၵႂႃႇႁိုင်မႃးၵေႃႈ လူႇၵေႃႈယဵၼ် ပဵၼ်ဢေႃးၸႃႇၶွင်လိၼ်ပႅတ်ႈ။ ၸင်ႇဝႃႈ တင်ႈတႄႇႁူဝ်ပိုင်းမၼ်းၵေႃႈ မၼ်းဢမ်ႇမီးတႄႉ တေႃႇထိုင်တၢႆတႄႉၵေႃႈ မၼ်းဢမ်ႇမီးတႄႉ။ ဢၼ်ၼႆႉ ႁဝ်းဝႃႈ လွင်ႈတၢင်းတၢၼ်ႇ ႁဝ်းတေမေႃဝႆႉဝၢင်းၸႂ်ၵႃႈ။ မၼ်းပဵၼ်ပိင်းၺၢပ်ႈသဵင်ႈသဵင်ႈ။ ပေႃးဢဝ်ၼႂ်းပရမတ်ႉထသဵတ်ႈၸႃႇဝႃႈၼၼ်ႉ ဢၼ်မၼ်းမီးယူႇတႄႉၼၼ်ႉ ရုပ်ႈ ဝိၺၢၼ်ႇ ဝေႇတၼႃႇ ၸႂ် ၸေႇတသိၵ်ႈ ရုပ်ႈ ၼိပ်ႉပၢၼ်ႇ။ ရုပ်ႈ သၽႃႇဝရုပ်ႈ တီႈမၼ်းပဵၼ်ယူႇ ၽွင်းယၢမ်းလဵဝ် ဢၼ်ႁဝ်းၼင်ႈလပ်းတႃႁႃယူႇၼႆႉ သၽႃႇဝရုပ်ႈၼႆႉ ပဵၼ်ႁိုဝ်ၼႆ ဢၼ်ဝႃႈတူဝ်ႁဝ်း ဢၼ်ဝႃႈၼႆႉ မၼ်းဢမ်ႇမီးတႄႉၼႆႉ ပေႃးမၼ်းဢမ်ႇမီး မၼ်းသမ်ႉပဵၼ်သင်လႃႇ။ မၼ်းပဵၼ်ရုပ်ႈထၢတ်ႈ။ ရုပ်ႈထၢတ်ႈၼၼ်ႉပဵၼ်ႁိုဝ်။ မၼ်းသိုပ်ႇပဵၼ်သိုပ်ႇလူႉ လႅၵ်ႈလၢႆႈၶၢႆႉၵႂႃႇ၊ သိုပ်ႇပဵၼ်သိုပ်ႇလူႉ လႅၵ်ႈလၢႆႈၶၢႆႉၵႂႃႇ၊ ၵမ်းၸဵပ်း ၵမ်းသႅပ်ႇ ၵမ်းမႆႈ ၵမ်းၵႅၼ်ႇ ၵမ်းတူင်ႉ ၵမ်းတွတ်ႇ ၵမ်းၼဵတ်း ၵမ်းသၢၼ်ၼႆႉ ဢမ်ႇယူႇပဵၼ်တီႈပဵၼ်တၢင်း ဢမ်ႇယူႇတီႈပိူင်ၵဝ်ႇ၊ ၵမ်းလႅၵ်ႈလၢႆႈၶၢႆႉၵႂႃႇ သိုပ်ႇပဵၼ်သိုပ်ႇလူႉ လႅၵ်ႈလၢႆႈၶၢႆႉၵႂႃႇတိၵ်းတိၵ်း။ ၼႆႉပဵၼ်သၽႃႇဝရုပ်ႈ။ ပေႃးမၼ်းဢမ်ႇၸႂ်ႈၸႂ်ႁဝ်းၼႆႁႃႉ ပဵၼ်သင်လႃႇ၊ ပဵၼ်သၽႃႇဝၼၢမ်ႇထၢတ်ႈဝႃႈ။ ၸဵပ်းၵႅၼ်ႇတူင်ႉတွတ်ႇ ၼဵတ်းသၢၼ် သၼ်ႇဝႆ ၶူမ်းတႆႇၼႆႉ ပဵၼ်ဝႃႇယေႃးထၢတ်ႈ ထၢတ်ႈလူမ်း။ မၼ်းဢမ်ႇၸႂ်ႈၸႂ်ၵဝ် ဢၼတ်ႉတ။ ဢၼ်မႆႈၵတ်းဢုၼ်ႇၼၢဝ်ၼၼ်ႉ ပဵၼ်ထၢတ်ႈၾႆး၊ မၼ်းဢမ်ႇၸႂ်ႈၸႂ်ၵဝ် ဢၼတ်ႉတ။ ဢၼ်ၼၵ်းဢၼ်ၶႅင်ၼၼ်ႉ ပဵၼ်ထၢတ်ႈလိၼ်၊ မၼ်းဢမ်ႇၸႂ်ႈၸႂ်ၵဝ် ပဵၼ်ဢၼတ်ႉတ။ ဢၼ်ၸပ်းယၢႆႈၸိုမ်းယွတ်ႇပဵၼ်လူႉၼႆႉ ပဵၼ်ထၢတ်ႈၼမ်ႉ၊ မၼ်းဢမ်ႇၸႂ်ႈၸႂ်ၵဝ် ပဵၼ်ဢၼတ်ႉတ။ ၼႆႉပဵၼ်ၼၢမ်ႇထၢတ်ႈဝႃႈ။ ၵဝ်ၸဵပ်း ၵဝ်သႅပ်ႇ ၵဝ်မႆႈ ၵဝ်ၵႅၼ်ႇ ၵဝ်ၵူၼ်ႉ ၵဝ်ၶိုၼ်ႈ ၵဝ်ဢမ်ႇမီး၊ ၵဝ်ဢမ်ႇမီးပဵၼ်သင်လႃႇ၊ ပဵၼ်ဝေႇတၼႃႇထၢတ်ႈဝႃႈ။ ၸဵပ်းၵေႃႈပဵၼ်ဝေႇတၼႃႇထၢတ်ႈဝႃႈ၊ ပျေႃႇၵေႃႈပဵၼ်ဝေႇတၼႃႇထၢတ်ႈဝႃႈ၊ ၸဵပ်းလူႇလူႇ ဢမ်ႇၸဵပ်းလူႇလူႇၵေႃႈ ပဵၼ်ဝေႇတၼႃႇထၢတ်ႈဝႃႈၼၼ်။ ၵဝ်ဢၼ်ဝႃႈၼႆႉ ဢမ်ႇမီး။ ဢၼ်မေႃဢဝ်ၸိူဝ်းၼၼ်ႉဢွၵ်ႇၼၼ်ႉ ပဵၼ်သင်ၼႆ ပဵၼ်ထမ်ႇမထၢတ်ႈဝႃႈ၊ ပဵၼ်ထၢတ်ႈတြႃးဝႃႈ။ ပေႃးမၼ်းမႃးတီႈႁူဝ်ၵေႃႈ ဢမ်ႇမီးႁူဝ်၊ မႃးတီႈၸႂ် ဢမ်ႇမီးၸႂ်၊ မႃးတီႈၸဵပ်း ဢမ်ႇမီးၸဵပ်း၊ မႃးတီႈၵဝ် ဢမ်ႇမီးၵဝ်၊ ဢတ်ႉတသမ်ႉဝႃႈပဵၼ်ၵဝ်၊ ဢၼတ်ႉတသမ်ႉဝႃႈဢမ်ႇၸႂ်ႈၵဝ်။ တၢင်းႁၼ်ၽိတ်းသမ်ႉႁၼ်ဝႃႈ မီးႁူဝ် မီးၶႃ မီးမိုဝ်း မီးတူဝ် မီးၸႂ် မီးၸဵပ်း။ တၢင်းႁၼ်မၢၼ်ႇမႅၼ်ႈသမ်ႉဝႃႈ ဢမ်ႇမီးႁူဝ် ဢမ်ႇမီးၶႃ ဢမ်ႇမီးမိုဝ်း ဢမ်ႇမီးတူဝ် ဢမ်ႇမီးၸႂ် ဢမ်ႇမီးၸဵပ်း။ တၢင်းဝူၼ်ႉၽိတ်းသမ်ႉဝႃႈ ၽိုၼ်ႉပၼ်ၼႆ ၼိုင်ပၼ်ၼႆ ၶၢႆႉပၼ်ၼႆ ယၢႆႈပၼ်ၼႆ ပိုတ်ႇတႃ မိုၼ်းတႃ မွင်းၶိင်ႇ မွင်းၶၢဝ်း မွင်းယၢမ်းလႄႈ ၼႆႉတၢင်းဝူၼ်ႉၽိတ်းဝႃႈ။ တၢင်းဝူၼ်ႉမၢၼ်ႇမႅၼ်ႈသမ်ႉ ဢမ်ႇၼိုင် ဢမ်ႇၽိုၼ်ႉ ဢမ်ႇတူင်ႉ ဢမ်ႇၶၢႆႉ ဢမ်ႇလၢႆႈ ဢမ်ႇပိုတ်ႇတႃ မိုၼ်းတႃ ဢမ်ႇမွင်းၶိင်ႇ မွင်းၶၢဝ်း မွင်းယၢမ်း ႁဵတ်းၸိူင်ႉၼႆၵႂႃႇတိၵ်းတိၵ်း။ ၼႆႉၵေႃႈဢဝ် ထမ်းမီးၼႆႉၵေႃႈ ႁႂ်ႈႁဝ်းပေႃးႁၼ်၊ ထမ်းၸႂ်ၼႆႉ ႁႂ်ႈႁဝ်းပေႃးႁူႉ၊ ထမ်းမီးႁၼ်ႁၼ် ၸဵပ်းၵႅၼ်ႇတူင်ႉတွတ်ႇၼဵတ်းသၢၼ်၊ ထမ်းၸႂ်ႁူႉႁူႉ ဢၼ်ၸဵပ်းၵႅၼ်ႇတူင်ႉတွတ်ႇၼဵတ်းသၢၼ်ၼႆႉ ပဵၼ်ဢၼတ်ႉတ။ ပေႃးႁဵတ်းၸိူင်ႉၼႆတိၵ်းတိၵ်းယဝ်ႉၼႆၵေႃႈ ဢတ်ႉတဢၼ်ဝႃႈၼၼ်ႉ လွင်ႈတၢင်းယိပ်းယပ်းၵပ်းမၼ်ႈ ဝႃႈပဵၼ်ႁဝ်းမီးႁဝ်း ဢၼ်ႁဝ်းဝႅၵ်ႇဝႆႉမႃးၶၢဝ်းယၢမ်းၼိုင်ႈ ဢၼ်ႁဝ်းသိူင်ႇသိမ်းမႃးဝႆႉၶၢဝ်းယၢမ်းၼိုင်ႈၼၼ်ႉ မၼ်းတေၶၢတ်ႇတူၵ်း။ ပေႃးဢတ်ႉတတိတ်ႉထိၶၢတ်ႇတူၵ်းၵႂႃႇယဝ်ႉၼႆၵေႃႈ ဝိၸိၵိတ်ႉသႃႇၼၼ်ႉၵေႃႈၶၢတ်ႇၵႂႃႇ။ ပေႃးဝိၸိၵိတ်ႉသႃႇၶၢတ်ႇၵႂႃႇယဝ်ႉၼႆၵေႃႈ ၶဝ်ႈၵႂႃႇတီႈပဵၼ် သသိၵရၼၵိတ်ႉၸၼႆႉ ၶဝ်ႈၵႂႃႇႁွတ်ႈၸွတ်ႇထိုင်တီႈၼိပ်ႉပၢၼ်ႇ။ ႁွင်ႉဝႃႈ ၼိရေႃးထသဵတ်ႈၸႃႇၼႆႉ ပဵၼ်သသိၵရၼၵိတ်ႉၸ ပဵၼ်တီႈဢၼ်ၵၢၼ်ယဝ်ႉၵႂႃႇတွၼ်ႈၼိုင်ႈ။ ယူႇၵတ်းယဵၼ်ဝႆႉတီႈၼၼ်ႈ ပဝ်ႇဝဝ်ယဵၼ်မူၼ်ႈၸူမ်းသိူဝ်းၼွၼ်းလပ်း။ ပေႃးပဵၼ်ၼၼ်မႃးယဝ်ႉၼႆၵေႃႈ ဢပႄႇသီႇၽုမ်ႇမိ ဢၼ်ဝႃႈၼၼ်ႉၼႆၵေႃႈ ပိၵ်ႉပႅတ်ႈဢႃႈ၊ ၽတူၼိပ်ႉပၢၼ်ႇၼၼ်ႉၼႆၵေႃႈ ပိုတ်ႇဝႆႉယဝ်ႉ။ သူးတွင်းၵႂႃႇၵေႃႈ ဢမ်ႇၵႂႃႇယဝ်ႉဢႃႈ။ ဢပႄႇသီႇၽုမ်ႇမိၼၼ်ႉ ၸွင်ႇတေဝႃႈ ပေႃးပဵၼ်သိၼ်ၼႆၵေႃႈ ပဵၼ်သီႇလဝိသုတ်ႉထိ၊ ပေႃးပဵၼ်တႃႇၼၼႆၵေႃႈ ပဵၼ်တႃႇၼဝိသုတ်ႉထိ၊ ပေႃးပဵၼ်ၸႂ်ၼႆၵေႃႈ ပဵၼ်ၸိတ်ႉတဝိသုတ်ႉထိ။ မၼ်းပဵၼ်ဝိသုတ်ႉထိဢႃႈ။ မၼ်းလူဝ်ႇၵႂႃႇၶေႃၵႂႃႇယွၼ်းၵေႃႈ မၼ်းတိုၼ်းပဵၼ်ဢေႃႇတူဝ်ႇမႅတ်ႉတိၵ်ႉ ပဵၼ်ဢတ်ႉတၼူဝ်းမတ်ႉၶွင်မၼ်းဢႃႈ။ ပေႃးပဵၼ်ၼၼ်မႃးၼႆၵေႃႈ မိူၼ်ၼင်ႇႁဝ်းၶၢမ်ႈၵႂႃႇၵုၼ်ပူၼ်ႉတုင်ႉ ၼႂ်းၵႃႇမေႃးၶၼႆႉ ၶၢမ်ႈပူၼ်ႉၵႂႃႇဢႃႈ။ ဢၼ်ၼႆႉၵေႃႈ ပိူင်လူင်မၼ်းတႄႉ ႁဝ်းလူဝ်ႇႁဵတ်းဢၼ်ၼႆႉ တႃႇတေၶၢမ်ႈပူၼ်ႉၵႂႃႇၵႃႇမေႃးၶ ၼႂ်းဢႃႇသဝလူင်သီႇမႄႈ ၼႂ်းမႄႈထူၼ်ႈၼိုင်ႈၼၼ်ႉ ၼႂ်းဢႃႇသဝထူၼ်ႈၼိုင်ႈၼၼ်ႉၼႆၵေႃႈ ႁဝ်းလူဝ်ႇဢဝ်ဢတ်ႉတတိတ်ႉထိၼႆႉဢွၵ်ႇ။ ဢတ်ႉတဝႃႈပဵၼ်ၵဝ်မီးၵဝ်ၼၼ်ႉ လူဝ်ႇလႆႈဢဝ်ဢွၵ်ႇ။ ပေႃးမၼ်းမႃးၸဵပ်းတီႈလႂ်ၵေႃႈ ဢမ်ႇမီး ဢမ်ႇၸႂ်ႈၵဝ် ဢၼတ်ႉတ။ ၸဵပ်းၶႃ ၶႃဢမ်ႇမီး ဢၼတ်ႉတ။ ၸဵပ်းဢႅဝ် ဢႅဝ်ဢမ်ႇမီး ဢၼတ်ႉတ။ ၸဵပ်းၵူၼ်ႈ ၵူၼ်ႈဢမ်ႇမီး ဢၼတ်ႉတ။ ၸႂ်တီႈၶၢတ်ႇၸႂ်ၼႆႉၵေႃႈ ဢမ်ႇမီး ဢၼတ်ႉတ။ ၵဝ်ၸဵပ်းၵဝ်ၼႆႉၵေႃႈ ဢမ်ႇမီး ဢၼတ်ႉတ။ ႁဵတ်းၸိူင်ႉၼႆ တီႈၵႄႈဝႃႈ ယၢပ်ႇၼႃႇၵဝ် လၢႆးၸၢင်ႈတိုၵ်းၵမ်တြႃးၼၼ်ႉ ပေႃးမၼ်းၵတ်းၼႃႇၼႆၵေႃႈ ဢေႃႈ ၼႆႉပဵၼ်ထၢတ်ႈၾႆးၵူၺ်းလူး ဝႃႈလႄႈ ဢၼတ်ႉတ။ ပေႃးမၼ်းမႆႈၼႃႇၼႆၵေႃႈ ဢေႃႈ ၼႆႉၵေႃႈပဵၼ်ထၢတ်ႈၾႆးၵူၺ်းၼင်ႇၵဝ်ႇ။ မႆႈလႄႈၵတ်းၼႆႉ ပဵၼ်ထၢတ်ႈၾႆး ဢုၼ်ႇၼၢဝ်မႆႈၵတ်းၼၼ်ႉ။ ဢၼ်ပိူၼ်ႈၸၢင်ႈတိုၵ်းၵမ်တြႃးၵၼ် မၼ်းၸႂ်ႈပဵၼ်ၼႂ်းသႃႇသၼႃႇပုတ်ႉထႁဝ်းၼင်ႇၵဝ်ႇ။ ပေႃးၶၢဝ်းမႆႈ သမ်ႉဢွမ်ႇၾႆးဢႃႈ။ ပေႃးၶၢဝ်းၵတ်း မၼ်းမီးၼႃႇ ၼႂ်းမိူင်းၵလႃး မိူင်းဢိၼ်ႇတိယၼႃႇ။ ပေႃးမႆႈ သမ်ႉၵႂႃႇဢွမ်ႇၾႆးဝႃႈ။ ပေႃးၵတ်းၼႆ သမ်ႉၼုင်ႈၶူဝ်းၼႃၼႃ။ ၸိူင်ႉၼႆ မၼ်းသၢၼ်ၶတ်းၼၼ်ႉၼႃႇ။ ၵွပ်ႈပိူဝ်ႈၼၼ် သႅၼ်ပိူင်မၼ်းမီးတီႈၸႂ်ၼႆႉ ဢၼ်လမ်ႇလွင်ႈၼႆႉ ႁဝ်းလူဝ်ႇမေႃဝႆႉဝၢင်းၸႂ်ၵူၺ်း။ တီႈဢၼ်မၼ်းပဵၼ်ယူႇ ၽွင်းယၢမ်းမိူဝ်ႈလဵဝ်ၼၼ်ႉ ဢၼ်မၼ်းၸဵပ်းၵူၼ်ႈ ၶိုၼ်ႈမိူၺ်ႈ ၵႅၼ်ႇတူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆ ၶူမ်းတႆႇၼႆႉ မၼ်းပဵၼ်သၽႃႇဝထၢတ်ႈ တီႈၼမ်ႉလူမ်းၾႆး တီႈမၼ်းသိုပ်ႇပဵၼ်သိုပ်ႇလူႉ လႅၵ်ႈလၢႆႈၶၢႆႉၵႂႃႇ။ ၸဵပ်းဢၼ်ဝႃႈၼႆႉ ဢမ်ႇၸႂ်ႈဝႃႈ မၼ်းတေမီးပဵၼ်ၶိုပ်ႈပဵၼ်သွၵ်ႇ ပဵၼ်ဝႃးပဵၼ်လပ်း။ မၼ်းမီးလွင်ႈတၢင်းသိုပ်ႇပဵၼ်သိုပ်ႇလူႉ ႁွင်ႉဝႃႈပဵၼ်ရုပ်ႈထၢတ်ႈ။ ဢၼ်ႁူႉလွင်ႈတၢင်းသိုပ်ႇပဵၼ်သိုပ်ႇလူႉ ပဵၼ်ၼၢမ်ႇထၢတ်ႈ။ ဢၼ်ႁပ်ႉဢွၼ်လွင်ႈတၢင်းသိုပ်ႇပဵၼ်သိုပ်ႇလူႉၼၼ်ႉ ပဵၼ်ဝေႇတၼႃႇထၢတ်ႈ။ ဢၼ်မေႃပွႆႇၽႃႈဝၢင်းလႆႈ ၵူႈၸိူဝ်ႉၵူႈလွင်ႈ တီႈမၼ်းၽုတ်းပွၵ်ႇၵိူတ်ႇၶိုၼ်ႈပဵၼ်မႃးၼၼ်ႉ ႁွင်ႉဝႃႈပဵၼ်ထမ်ႇမထၢတ်ႈ။ ဢၼ်ၼႆႉၵေႃႈ ႁဝ်းဝူၼ်ႉယၢဝ်းယၢဝ်း ၶၢဝ်းယၢမ်းႁိုင်ႁိုင် ယႃႇပေဝႃႈၽႂ်းၼႃႇ ယႃႇပေဝႃႈထိူင်းၼႃႇ။ တီႈဢၼ်ႁဝ်းႁၼ်ႁဝ်းဝူၼ်ႉ တီႈဢၼ်ႁဝ်းဝူၼ်ႉႁဝ်းႁၼ်ၼၼ်ႉ ၼိုင်ႈ ပေႃးၽဵင်ႇပဵင်းၵၼ် ဝူၼ်ႉတေႃႇထိုင်ၸဵပ်းၼၼ်ႉ ပေႃးသုတ်း၊ ဝူၼ်ႉတေႃႇထိုင်တုၵ်ႉၶ ပေႃးသုတ်း၊ တတ်းတေႃႇထိုင်ဢတ်ႉတ ပေႃးတူၵ်းပုတ်းၶၢတ်ႇၵႂႃႇ။ လႂ်တီႈမၼ်းၽုတ်းပွၵ်ႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆၵေႃႈ ႁႂ်ႈႁဝ်းပေႃးမေႃဝူၼ်ႉဝၢင်း တႅပ်းတတ်းပဵၼ်ဢၼတ်ႉတ သၽေႃးလႆႈၼႆ။